လွၵ်းလၢႆး SSPP ႁဵတ်းဝၼ်းမိူဝ်ႈၼႆႉ ပဵၼ်ဢၼ်ၽိတ်းပိူင်ႈႁၢဝ်ႈႁႅင်း။ လွၵ်းလၢႆးမိူၼ်ၵႃႈ မိူၼ်တင်းဝႃႈ ဢမ်ႇတိုၵ်းဢဝ်ဝၢၼ်ႈဢဝ်မိူင်းသေဢမ်ႇၵႃး သမ်ႉယူႇၽၢႆႇပိူၼ်ႈသေ ၽဵဝ်ႈမူၺ်ႉၶိူဝ်းၸဝ်ႈၵဝ်ႇ။ ႁဵတ်းသင်လႃႇၼႆ ဢၼ်တင်းႁူဝ်ၼႃး တင်းမိူင်းၵိုင်မၼ်းၼႃႇ ႁူဝ်ၼႃး ၼႃးၵုၼ် တင်းပၢင်ႇၵီႇတူႉ တင်းႁမ်းငၢႆးၼႆႉၼႃႇ ၶႅပ်ႇဝဵင်းၼႆႉ မၼ်းၼမ်ၼႃႇၶႃႈ။ မၼ်းၸႂ်ႈဝႃႈပဵၼ် 4-5 ဝၼ်းတႄႉ ပူၼ်ႉမႃး 4-5 ဝၼ်းၵူၺ်း မၼ်းပူၼ်ႉမႃးပဵၼ် 5-6 လိူၼ် ပဵၼ်ပီဢႃႈ။ ၶဝ်ၸႂ်ႉၶၢႆႉၶဝ်ႈဝၢၼ်ႈ ပေႃးမၢၵ်ႇတႅၵ်ႇဢႃႈလႄႈ ၶဝ်ၸႂ်ႉၵူၼ်းမိူင်းၼႆႉ ၶဝ်တဵၵ်းတဵင်ၵူၼ်းမိူင်းၼႆႉ ပဵၼ်ၵူၼ်းမိူင်း ၼႄၵူၼ်းမိူင်းၵၢင်မၢၵ်ႇႁၢင်မၢၵ်ႇ ပဵၼ်ၸႂ်ၶူဝ်းလၢႆးၼႆၶႃႈ။ ၵူၼ်းၶူဝ်းလၢႆးၵူၼ်းမိူင်းၼႆႉ ဢမ်ႇႁူႉသင် ဢမ်ႇႁူႉသင်။ ပေႃးသူမီးဢွၵ်းဢေႃဝူၼ်ႉၼႆ သူတေႁူႉဢႃႈ။ သူပဵၼ်ၵူၼ်းလူင်ၼိုင်ႈၵေႃႉၼႆႉ ဢွၵ်းဢေႃသူမီးလႆႈၶီႈၵူၺ်းၵေႃႈ ထၢမ်တူၺ်းလူး။ ၵူၼ်းမိူင်းမၼ်းတေႁူႉသင်လႃႇ။ ပိူၼ်ႈမႃးၵဵပ်းၵႂႃႇ ပေႃးသူမႃးယွၼ်းပိူၼ်ႈၵႂႃႇ ယွၼ်းသိုၵ်းၵႂႃႇၼႆ ပိူၼ်ႈပတ်ႉ ပိူၼ်ႈပၼ်ၼႆ ပိူၼ်ႈလၢတ်ႈလႆႈဝႃႈ မၼ်းလၢတ်ႈလႆႈလူး။ ဢလၢင်းမႃး တွမ်လိူဝ် ပေႃးသူမႃး သူယိုတ်းႁႆႈ ယိုတ်းၼႃး ယိုတ်းႁိူၼ်းၸႃႉ သူၵဵပ်းသိုၵ်း ၵေႃႈမိူၼ်ၼၼ်ၵူၺ်း။ ဢၼ်ၼႆႉ ပေႃးပိူၼ်ႈလုၵ်ႈလၢၼ်မၼ်းၵႂႃႇႁဵတ်းသိုၵ်းၶူဝ်းလၢႆး မၼ်းမီးၼႃႈတီႈမၼ်းမႃး မၼ်းၵေႃႈတွင်ႈၵႂႃႇၵူၺ်း။ မိူၼ်တင်းမၼ်းပဵၼ်ၼႃႈတီႈမၼ်းမူတ်းၼေႃႈ။ ႁဵတ်းသင်လႃႇၼႆ ပေႃးတေဝႃႈ ပွတ်းႁွင်ႇၼၼ်ႉ ပေႃးတေဝႃႈ ၸႂ်ႈပဵၼ်ၸႂ် ၵႂႃႇႁဵတ်းသိုၵ်းပိူၼ်ႈ ၸိုင်သူၸမ်လိုဝ်ႈပဵၼ်သဵင်ႈသဵင်ႈလႃႇ ပွတ်းႁွင်ႇ။ ပေႃးသူဝႃႈ သူႁၢႆႉ သူၵျႃႉပဵၼ်ၼၼ်ႉ ပၢၼ်သူမႃးပေႉၵိၼ်ၵူၼ်းတႆးႁဵတ်းသင်။ သူပဵၼ်တႆး သူပဵၼ်သိုၵ်းတႆး သူမႃးပေႉၵိၼ်ၵူၼ်းတႆးႁဵတ်းသင် ၵေႃႈထၢမ်တူၺ်းလူး။ ပႆႇဝူၼ်ႉဢၼ်သူၼၼ်ႉၼႃႇ မၼ်းမီးၵႃႈၼၼ်ႉၵူၺ်းဢႃႈ။ ဢၼ်ပဵၼ်ၵူၼ်းလူင်တႆးဢၼ်ဝႃႈၼႆႉ မီးဢွၵ်းဢေႃတိုၼ်ႈဢၼ်ၵႃႈၼၼ်ႉၵူၺ်းဢႃႈ။ သင်ဢိၼ်ႇဢဝ်မႃးၼႄၵူၼ်းမိူင်း လၢပ်ႈၵူၼ်းမိူင်း မၢၵ်ႇတႅၵ်ႇ တၢင်ႇၵႂႃႇၼႄၵူၼ်းမိူင်း ၵႂႃႇၵၢင်ၵႂႃႇယၢင်ႇ ပဵၼ်ၸႂ်ၶူဝ်းလၢႆးလိပ်းလိပ်း ၵူၼ်းဝႃႈ ပႃးပဵၼ်ဝၢၼ်ႈ ပဵၼ်ဝၢၼ်ႈၼႆ ၼၢႆႇသေမၢၼ်ႈ မိူၼ်မၢၼ်ႈဢီႈလီ မိူၼ်တႅပ်းသီႇတႅပ်း ဝၼ်းၼႆႉ ပဵၼ်တႆးၵၼ်ၶိုၼ်းႁဵတ်းဝႆႉ။ ၶဝ်ဢၢင်ႈၸိုဝ်ႈတႆး မၼ်းၸႂ်ႈတႆးၵေႃႈ ၶဝ်ဢၢင်ႈၸိုဝ်ႈတႆး။ ဢၼ်ၼႆႉ ဢၼ်လီၵူဝ်ၼႃႇ ၸိူဝ်းမၼ်းၼႆႉ ၽူႈၶဵၼ်ၼႆႉ ႁဝ်းယင်းႁူႉဝႃႈ ပဵၼ်ၽူႈၶဵၼ်မၼ်းၼႃႇ။ ဢၼ်ၼႆႉ မၼ်းမႃးၼႂ်းတႆး မၼ်းၸႂ်ႉၸိုဝ်ႈတႆးၵူၺ်းၵေႃႈ မၼ်းႁဵတ်းပဵၼ်ၶဵၼ်တႆး ပဵၼ်ၶဵၼ် ဢၼ်ၼႆႉ လီၵူဝ်ၼႃႇ သေၶဵၼ် ပဵၼ်ၼွၼ်ၼႂ်းၼိူဝ်ႉ ၽိူဝ်ႉၼႂ်းလုပ်ႇၼႆႉ ၸိူဝ်းၼႆႉ ပဵၼ်ၸုမ်းၶဝ်ၼႆႉ ၶႂ်ႈဝႃႈ ၼႂ်းၸုမ်း SSPP ဝၢၼ်ႈႁႆးၼႆႉ လၢၼ်ႉၶဝ်ႁဵတ်းဝႆႉၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉ မီးတၢင်းၽိတ်းသင် မီးတၢင်းႁူႉသင် ၽႂ်မႃးၵေႃႈလႆႈပၢႆႈ ႁဵတ်းဝႃႈပဵၼ်ၸႂ်ၶူဝ်းႁိူၼ်း 16 ႁိူၼ်းဝႃႈၼႆ ယွမ်းႁပ်ႉဢဝ်ဝႃႈၼႆ ပၢႆႈၵေႃႈ ၸႂ်ႉပၢႆႈတင်းဝၢၼ်ႈ ဢမ်ႇၸႂ်ႈပၢႆႈပွၵ်ႈၼႆႉၵၼ်ၼႃႇ ပၢၼ်ပူၼ်ႉမႃးႁိုင်ၼႃႇ ယၢင်ႇၶဝ်ႁဵတ်းၼၼ်ႉၼႃႇ ၵၢင်ၵိင်ႇၵေႇၼႆႉ ၼႆႉ သင်ဝႃႈၸႂ်ႉပၢႆႈသူ ယေႃႇငိုၼ်းယေႃႇၶမ်းပၼ်ပိူၼ်ႈၼႆၵေႃႈ မီးႁိူၼ်းမီးယေးပၼ်ပိူၼ်ႈၼႆ ၶႅၼ်းၼႃႇ ဢၼ်ၼၼ်ႉ ၸႂ်ႉပၢႆႈၼႆႉ ဢမ်ႇတၼ်းလႆႈယၢင်ႇၽႃႉ ၶႄႈၼႆႉ 5 ဝၼ်းမႃး ဢမ်ႇတၼ်းလႆႈသင် မီးၶဝ်ႈမီးသင် ဢမ်ႇတၼ်းလႆႈသင် လႆႈပႅပ်ႈၼႆႉၼႃႇ။ ပေႃးႁဵတ်းၼၼ်ယဝ်ႉ တေဢဝ်ယၢင်ႇမႃးယူႇဢႃႈ ဢဝ်ၵူၼ်းၶဝ်မႃးယူႇ ဢဝ်ၶိူဝ်းမႃးယူႇ ယူႇတီႈလဵဝ်မိူင်းတႆး ယုၵ်ႉၵၼ်ပိူၼ်ႈတီႈလဵဝ် ပွတ်းႁွင်ႇ ယုၵ်ႉပႆႇပေႃးယဝ်ႉ ဢဝ်တီႈယူႇဝၢၼ်ႈႁႆးသူ ပၼ်ပၢႆႈၼေႃႈ ၵေႃႈထၢမ်တူၺ်း ဢဝ်တီႈယူႇပၼ်ပိူၼ်ႈပၢႆႈလႄႈ ဢမ်ႇလူဝ်ႇယူႇဢႃႈ သူၵေႃႈ မိူင်းတႆးၼႆႉ သူႁဵတ်းၵၢၼ်ပၼ်တႆးၵၼ် ဢၼ်ဢိၼ်ႇၵေႃႈ ယုၵ်ႉဝၢၼ်ႈႁႆးပၼ်ပိူၼ်ႈယူႇလႃႈ ၼႂ်းၸုမ်းသူၼၼ်ႉ ႁဵတ်းသင်လႃႇၼႆၵေႃႈ လႃႇၵူၼ်းလူင်ၼႃႇ ၵေႃႈဢမ်ႇၸႂ်ႈလႃႇသိုၵ်းၶွၼ်ႇ ဢၼ်ပိူၼ်ႈယွပ်ႇၵၼ်ၼႆၵေႃႈ မၼ်းမီးတၢင်းၽိတ်းယၢင်ႇမၼ်းမူႇ မၼ်းမီးၼႃႈတီႈပုၼ်ႈၽွၼ်းမႃးယူႇၼႆၵႂႃႇ ၵေႃႈလႃႇၵူၼ်းဢၼ်မီးတၢင်းႁူႉတၢင်းႁၼ်ၼႆလႄႈ ငိူဝ်ႈၸွမ်းပိူၼ်ႈၼၼ်ႉၼႃႇ ၵေႃႈဢၢမ်းၼၼ်ႉ ၵေႃႈဢၢမ်းၼမ်ႉၸႂ်ၼမ်ႉငိူဝ်ႈမၼ်းၼႃႇ ၼႃႇ ၵေႃႈလႆႈၵေႃႈ လၢႆးႁဵတ်းၼႆႉ မၼ်းလႆႈလၢႆးဢဝ်မိူင်းတႆးလႄႈ ၸိူင်ႉၼႆၼႆႉ လၢႆးမူၺ်ႉတႆး ၽဵဝ်ႈတႆး ယႃႉတႆးၼႆႉ လၢႆးၸႂ်ႉၵူၼ်းတႆးပၢႆႈၼႆႉ မိူၼ်မၢၼ်ႈၼႆႉလႄႈ လၢႆးႁဵတ်းၼႆႉ ၼၢႆမၢၼ်ႈဢဝ်မၼ်းမိူၼ်ၼႆႉ ထၢင်ႇၸုမ်းၸႂ်ႉၸိုဝ်ႈထွတ်ႇလႆႈ လိၵ်ႈမၢႆသူ ၵႂၢမ်းတႆးသူ လၢတ်ႈၵႂၢမ်းပိူၼ်ႈၼႆႉ ပေႃးသူဢမ်ႇၶႂ်ႈႁဵတ်းဝႃႈ လိၵ်ႈသိုၵ်းတႆး SSPP သူဢမ်ႇလူဝ်ႇၸႂ်ႉဝႃႈ SSA ၼၼ်ႉ ႁၢႆပႅတ်ႈသဵင်ႈသဵင်ႈ သူၶႂ်ႈသႂ်ႇၸိုဝ်ႈၵေႃႈသႂ်ႇလႃႈ ဢၢႆႈၵူၼ်းထိူၼ်ႇၵူၼ်းပႃႇ ၸုမ်းယၢင်ႇၵေႃႈသႂ်ႇၵႂႃႇလႃႈ ၵေႃႈလၢႆးႁဵတ်းၼႆႉ မၼ်းၸႂ်ႈလၢႆးဢဝ်မိူင်းတႆး လၢႆးၵႂႃႇတဵၵ်းတဵင်ၵူၼ်းၼၼ်ႉၵူၼ်းမိူင်း ၵူၼ်းဝၢၼ်ႈၵူၼ်းၵႂႃႇႁဵတ်းသိုၵ်းဢၼ်ၼႆႉ ပဵၼ်ၸႂ်တၢင်းၼႆႉ ပဵၼ်ၸႂ်တၢင်းၼႆႉ ၵူၼ်းမိူင်းမၼ်းႁူႉလူး ၽႂ်မႃးၵေႃႈလႆႈႁပ်ႉမူတ်းဢႃႈ။ တူဝ်ပွတ်းႁွင်ႇသူၵေႃႈ လိုပ်ႈလႃႈ ပေႃးတေဝႃႈ မၼ်းၸႂ်ႈပဵၼ်ၸႂ်သူ သူၸွမ်းႁတ်းလိုပ်ႈလႃႈ ပွတ်းႁွင်ႇ မၼ်းၼႃႇ ၽိုတ်ႉသူၸႂ်ႉသူၶၢႆႉတီႈတီႈ ဢူဝ်ႈ ၸေႈသဵင်သူႁတ်းတၵ်ႉသဵင် မႃးပေႉၵိၼ် မႃးၵိၼ်တႆး ၽိုတ်ႉယူႇတႆး ၶူဝ်းလၢႆးယူႇၵေႃႈလႄႈ လမ်းၽိုတ်ႉလမ်းယိုဝ်းလမ်း ၼႆႉ ယုင်ႈယုင်ႈတၢင်းၽိတ်း ယွမ်းယၢႆး ပိူၼ်ႈႁတ်းတၵ်ႉသဵင် ပိူၼ်ႈၸပ်း ပိူၼ်ႈလိုဝ်ႈ ပိူၼ်ႈယွပ်ႇသႂ်ႇၵႃႈၵႂႃႇထွၵ်ႇပႆ မူတ်း ပိူၼ်ႈၶူဝ်းလၢႆးၼႆႉၵေႃႈၼႃႇ တဵၼ်းတၢႆၵၼ်ယူႇ ပေႃးႁဵတ်းႁႂ်ႈၶဝ်ပဵၼ်ၼၼ်ႉပၼ် ပိူၼ်ႈယွပ်ႇၵႂႃႇထွၵ်ႇၵႂႃႇယူႇ ပေႃးလွင်ႈႁဵတ်းႁႂ်ႈၶဝ်တူၺ်းလႄႈ ၵႂႃႇထွၵ်ႇပႆၵႂႃႇယိုဝ်းပဵၼ် 40-50 ၼၼ်ႉ ပေႃးပဵၼ်ၶူဝ်းလၢႆးတေပဵၼ်ႁိုဝ် ပေႃးၶူဝ်းလၢႆးႁဵတ်းၼႆၶဝ်ၼႃႇ ဢလူဝ်း ၵေႃႈထၢင်ႇလႆႈတၢမ်ၵိၼ်ၼိူဝ်ႉလိပ်းမၼ်းၵွၼ်ႇၼေႃႈ ဝႃႈမိူၼ်ၼၼ်ၼႃႇ။ လၢႆးႁဵတ်းၼႆႉ ဢၼ်ၼႆႉၼႃႇ လၢႆးၵူၼ်းလူင်တႆး ပၢႆးဝူၼ်ႉတႆး ဢၼ်ဝႃႈ ဢၼ်ဢဝ်မိူင်းတႆးၼႆႉ မၼ်းပဵၼ်ပႅပ်ႇ မၼ်းပဵၼ်ၵႂၢမ်းလႆႈ ႁဵတ်းၼႃႇ ၵေႃႈပၢႆးဝူၼ်ႉၶဝ် မၼ်းတႅမ်ႇႁဵတ်းၼႆ ပၢႆးဝူၼ်ႉၼၼ်ႉ တႃႇတေဝႃႈၵၼ်ၼႆႉ ၵူၼ်းၼၼ်ႉ ၵူၼ်းမိူင်း ဢၼ်ၼႆႉပဵၼ်ၸႂ်ၼႆႉ ၵေႃႈ ပေႃးၵူၼ်းလူင်ၼႆႉ ပိူၼ်ႈဝူၼ်ႉဢဝ်ၸိူင်ႉၼႆ ၵူၼ်းဝၢၼ်ႈၵူၼ်းမိူင်း မၼ်းမီးတၢင်းႁူႉတၢင်းႁၼ်သင် မၼ်းယူႇဝၢၼ်ႈၼွၵ်ႈၶွၵ်ႈၼၼ်ႉၵူၺ်း ႁဵတ်းႁႆႈႁဵတ်းသူၼ် မိူဝ်ႈၼႆႉ ႁဝ်းဝႃႈၽၢၼ်ဢိင်သၼ်ႇဝႆဝႃႈ ယုင်ႈယုင်ႈ ပိူၼ်ႈတဵၵ်းတဵင်ႁဝ်းမႃး ႁဝ်းပေႃးၼႃႇယူႇယဝ်ႉ။ ဢၼ်ၼႆႉ ႁဝ်းပေႃးလႆႈၵႂႃႇၸွႆႈထိုဝ် ၵႂႃႇထၢမ်ၶဝ် ဢၼ်ၼႆႉ မၼ်းၸႂ်ႉလၢႆးၵျၢမ်းသေတဵၵ်း။ ၵူၼ်းၼႂ်းၵူၼ်းမိူင်း ႁဵတ်းႁႆႈႁဵတ်းသူၼ် မၢၵ်ႈမီးငွၵ်ႈႁူဝ်လႆႈ ႁဝ်းသမ်ႉ ၼင်ႇႁိုဝ်ၶဝ်တေငွၵ်ႈႁူဝ်လႆႈ ႁဝ်းလူဝ်ႇပၼ်ၵၢၼ်ပၼ်ငၢၼ်းၶဝ် ႁဝ်းပဵၼ်သိုၵ်း ႁဝ်းပဵၼ်ၵူၼ်းလူင် ၼင်ႇႁိုဝ်ၶိူဝ်းတႆးႁဝ်း ပေႃးတေၶိုၼ်ႈယႂ်ႇ။ ဢၼ်ၼႆႉသမ်ႉ ၵႂႃႇတဵၵ်းတဵၵ်းတဵၵ်းတဵင် ၸႂ်ၶၢႆႉ ၵႂႃႇလႆႈ 5 ဝၼ်း 3 ဝၼ်း ပေႃးဢမ်ႇယဝ်ႉ တေယိုဝ်းႁိူၼ်း ယိုဝ်းယေး ယိုဝ်းပႅတ်ႈဝႃႈၼႆ။ ၼႆႉ ပၵ်းပိူင်ဢၼ်ၼႆႉၼႆႉ သမ်ႉမႃးတေဢၢၼ်းဢဝ်ဝၢၼ်ႈဢဝ်မိူင်းၼႆႉ ၵေႃႈထၢမ်ၼႂ်းၵူၼ်းလူင် ၼႂ်းၸုမ်းသူၼႆႉ ဢၢၼ်းဢဝ်ဝၢၼ်ႈဢဝ်မိူင်းဢႃႈ ၸိူင်ႉၼႆ ဢၼ်တိုၵ်းဢဝ်ဝၢၼ်ႈဢဝ်မိူင်းၼႆႉ တိုၵ်းတႃႇလွတ်ႈလႅဝ်းသဝ်းၶေႃၵေႃႈ ႁႂ်ႈၸိူဝ်ႉၶိူဝ်းႁဝ်း ယူႇလီၵိၼ်လီ ႁဵတ်းသိုၵ်းလၢႆးလုၵ်ႉၽိုၼ်ႉယူႇၼႆႉ ၼင်ႇႁိုဝ်ၵူၼ်းမိူင်းႁဝ်း တေယူႇလီၵိၼ်လီ ၵတ်းယဵၼ်ၶျၢမ်းသႃႇ မီးၽူႈမႃးပေႉၵၼ်ၼႃႇ။ ဢၼ်ၼၼ်ႉ ယိပ်းၵွင်ႈ ဢၼ်ၼႆႉ လွင်ႈၼႆႉ ဢၼ်ယိပ်းၵွင်ႈၼႆႉ ဢၼ်ၼႆႉ ယိပ်းၵွင်ႈမႃးတဵၵ်းၶိူဝ်းၸဝ်ႈၵဝ်ႇ ပိူၼ်ႈသင်ႇႁဵတ်းသင်ၵေႃႈႁဵတ်း ပိူၼ်ႈၸႂ်ႉႁဵတ်းသင်ၵေႃႈႁဵတ်း ဢၼ်ၼႆႉ ၼႃႇသေၸူၼ်ၼေႃႈ ၸိူင်ႉၼႆ ပိူၼ်ႈႁွင်ႉၵူၼ်းလုၵ်ႉၽိုၼ်ႉ ပိူၼ်ႈႁွင်ႉၵူၼ်းၵတ်ႉငၢၼ် ပေႃးတၢင်ႇၶႅပ်းႁၢင်ႈဝႃႈ လႄႈ ၵူၼ်းၵတ်ႉငၢၼ် ၵူၼ်းႁၢႆႉ ႁဵတ်းၵၢၼ်တႃႇၸိူဝ်ႉၶိူဝ်း မွမ်ႉထွမ်ႇၵႂၢမ်းပိူၼ်ႈဝႃႈ ၽိ တႃႇၸိူဝ်ႉၶိူဝ်းသင်ၼၼ်ႉ ၵေႃႈႁၼ်တႃႇၸိူဝ်ႉၶိူဝ်းတႆးဢိတ်းလႃႈ တႃႇၸိူဝ်ႉၶိူဝ်းပိူၼ်ႈၵေႃႈ ဢဝ်ယိပ်းၵွင်ႈမႃးပဵၼ်ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉၵေႃႈ မႃးႁၢင်ႈ သိုၵ်းၵေႃႈမႃးဢၢမ်းဢိတ်း ပွင်ႇမိူၼ်ၼၼ် မႃတီႈႁိူၼ်းႁဝ်း မီးၵႃႈၶၼ်ၵေႃႈၵၼ်ၼေႃႈ ပွင်ႇမိူၼ်ၼၼ် မႃတီႈႁိူၼ်းႁဝ်းၼႆႉ လဵင်ႉၶဝ်ႈမၼ်းယင်းႁူႉၵုင်ႇဢႃႈ ဢၼ်ၼႆႉ လဵင်ႉၵူၼ်းမိူင်း လဵင်ႉၶဝ်ႈယင်းႁူႉၵုင်ႇ မႃးတႄႉၵူၼ်းမိူင်း တႄႉၵူၼ်းမိူင်း လူဝ်ႇၶွၼ်ႇ လူဝ်ႇဢူၼ်ႈ လူဝ်ႇဝူဝ်း လူဝ်ႇၵႂၢႆး မၼ်းယိုတ်းၵႂႃႇ ယဝ်ႉၵႂႃႇ ၵူၼ်းမိူင်းဢၼ်လႂ် ဝၼ်းမိူဝ်ႈၼႆႉ တႅၼ်းတီႈၸႃႉႁႄႉၵင်ႈပၼ်ၵူၼ်းမိူင်းၼႃႇ ၵူၼ်းမိူင်းပေႃးတုၵ်ႉၶၶၢၼ်ၸႂ်ဝႃႈ မိူင်းႁဝ်းဢမ်ႇငွၵ်ႈႁူဝ်လႆႈ လႅတ်ႇမႆႈၽဵတ်းၵၢၼ်ၼမ်ႉမႃး ၽႆးဢမ်ႇလႆႈၼႆ ဢူၺ်း တုၵ်ႉၶၼႃႇ ၵူၼ်းမိူင်းႁဝ်းဢႃႈ။ ႁဝ်းၸင်ႇဢီးလူၵၼ် ႁဝ်းၸင်ႇမႃးတဵၵ်းတဵင်ၵၼ်ၶိုၼ်းၼႆ မၼ်းပဵၼ်ပိုၼ်းႁၢင်ႈႁၢႆႉ တႃႇၸိူဝ်ႉၶိူဝ်းတႆးႁဝ်းတႄႉတႄႉ။ ၼႆႉလႄႈ မိူင်းတႆးႁဝ်း မၼ်းၵတ်းယဵၼ်ဝႃႈၼၼ် မၼ်းမိူၼ်ၼႆႉ ဢၼ်ၵူၼ်းတႆးႁဝ်း ပၢႆႈလီမိူဝ်ႇလီၸၢၼ်ႈဝၢင်း ယွၼ်ႉပိူဝ်ႈမီးၵူၼ်းလူင် ၼႂ်းၸုမ်းၸိူင်ႉသူၼႆႉ ပၢႆးဝူၼ်ႉၸိူင်ႉသူၼႆႉ ၼႂ်းၸုမ်း SSPP ဝၢၼ်ႈႁႆးၼႆႉ ပိူၼ်ႈၸိူင်ႉၼႆ တဵၵ်းတဵင်ၸႂ်ၵူၼ်းဝၢၼ်ႈပၢႆႈၽၢႆႈ ႁွင်ႉႁႆႈႁႆႈ ၶႂ်ႈပၢႆႈ ပေႃးပိူၼ်ႈဢဝ်ၼႃႈတီႈမႃး ပိူၼ်ႈၵေႃႈယွပ်ႇဢဝ်ၵႂႃႇ ပိူၼ်ႈၵေႃႈလႆႈၵႂႃႇ ပဵၼ်ႁဵတ်းၼႃႈတီႈ မၼ်းၸုၵ်းၵဵပ်းၵူၼ်းဢႃႈ ပေႃးလႆႈဝၢင်း ပိူၼ်ႈၸႂ်ႉၶႂၢႆးၼႆႉ ဢူဝ်ႈ ၼႂ်းဝၢၼ်ႈႁႆးၼႆႉ ၶႂ်ႈၵႂႃႇသဵင်ႈမူတ်းယဝ်ႉယဝ်ႉ။ ပေႃးဝႃႈယူႇတၢင်းလႂ်လႄႈ ပဵၼ်ၸႂ်တၢင်းလႂ်လႄႈ ဝႃႈယူႇဢမ်ႇလႆႈၼႆ ၵေႃႈတွၼ်ႈႁၼ်ပႆႁဵတ်းလႆႈပေႃး ႁဵတ်းႁႂ်ႈပိူၼ်ႈပေႉလႆႈမႃးႁႃ တဵၵ်းၵူၼ်းမိူင်းၼႆႉ ဢူဝ်ႈ ပဵၼ်ပိုၼ်းႁၢင်ႈႁၢႆႉလူင် တႃႇသူတႄႉတႄႉ ၵေႃႈမွၵ်ႇၼႄသူဝႆႉ မႂ်ႇသုင်ၶႃႈ။